ၵူၼ်းႁဝ်းၶႃႈၼိုင်ႈၵေႃႉ မီးတူဝ် မီးၸႂ် မီးဝိၺိၺ်ႇ သၢမ်ဢၼ်ၼႆႉ ႁူမ်ႈၵၼ် ၸင်ႇၵွႆႈပဵၼ်ၵူၼ်းၼိုင်ႈၵေႃႉၶႃႈ။ မႂ်ႇသုင်ၶႃႈ ဢေႃႈၶႃႈ တၢင်ႇၵျေးၸူးၽြႃးပဵၼ်ၸဝ်ႈ မီးႁႅင်းပုၼ်ႈတႃႇႁဝ်းႁႃးပီႈၼွင်ႉ လႆႈမႃးႁူပ်ႉထူပ်းၵၼ်ထႅင်ႈ ၼိူဝ်သၢႆလူမ်းၼႆႉ ထႅင်ႈပွၵ်ႈၼိုင်ႈယူႇၶႃႈဢေႃႈ။ ႁူဝ်ၶေႃႈၵႂၢမ်းတြႃးၽြႃးပဵၼ်ၸဝ်ႈၼၼ်ႉၸိုင် တင်ႈဝႆႉဝႃႈ သၢမ်ပႃးၽွမ်ႉပဵၼ်ဢၼ်လဵဝ် ၼႆၶႃႈဢေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉ ႁဝ်းၶႃႈမႃးတူၺ်းတူင်ႇဝူင်းၵူၼ်း ၽႃႇသႃႇတြႃး ၵူႈၸၢဝ်းၶိူဝ်း ဢၼ်မီးယူႇၼႂ်းပတ်းပိုၼ်ႉၵမ်ႇၽႃႇလူင်ၼႆႉၸိုင် ႁဝ်းၶႃႈတေဢွၼ်ၵၼ်ႁူႉဝႆႉဝႃႈ ၽြႃးမီးယူႇပဵၼ်လၢႆသူႇလၢႆပႃးၼႆ ၼမ်ၼႃႇတႄႉတႄႉၶႃႈၼေႃႈ။ ၵူၺ်းၵႃႈ ဝၼ်းမိူဝ်ႈၼႆႉ ၶႃႈတေမႃးၵပ်းသိုပ်ႇပၼ်ပီႈၼွင်ႉၶဝ် လွင်ႈဢၼ်ဝႃႈ ၽြႃးမီးယူႇသူႇလဵဝ်ၶႃႈဢေႃႈ။ ၽြႃးပဵၼ်ၸဝ်ႈမီးသူႇလဵဝ် ပဵၼ်သၢမ်ပႃး ၼႃႈၶႃႈ။ လုၵ်ႉတီႈသၢမ်ပႃးလႄႈ ပဵၼ်ၽြႃးသူႇလဵဝ် ၼႃႈၶႃႈဢေႃႈ။ ၵွပ်ႈၼႆ ၶေႃႈၵႂၢမ်းတြႃးၽြႃးပဵၼ်ၸဝ်ႈ ပေႃးၶႃႈမႃးၽတ်းဢၢၼ်ႇတူၺ်း ၼႂ်းၵျၢမ်း 1 ယေႃးႁၢၼ်ႇ မၢႆ 5 တွၼ်ႈ 7 တင်း 8 ၼၼ်ႉၸိုင် ဝိၺိၺ်ႇၸဝ်ႈၵေႃႈ ပဵၼ်ၸဝ်ႈဢၼ်ၶၢမ်ႇသၢၵ်ႈသေႇ လွင်ႈတၢင်းၼႆႉ ၵွပ်ႈပိူဝ်ႈဝိၺိၺ်ႇၸဝ်ႈပဵၼ်သဵတ်ႈၸႃႇတြႃးဢေႃႈ။ ပိူဝ်ႈၼႆလႄႈ မီးသၢၵ်ႈသေႇသၢမ်ပႃး ဢၼ်ဝႃႈ ဝိၺိၺ်ႇၸဝ်ႈပႃးၼိုင်ႈ၊ ၼမ်ႉပႃးၼိုင်ႈ တင်းလိူတ်ႈပႃးၼိုင်ႈဢေႃႈ။ သၢမ်ပႃးၼႆႉ ၽွမ်ႉၵၼ်ၶၢမ်ႇသၢၵ်ႈသေႇ ဢၼ်လဵဝ်ၵၼ်ဢေႃႈ။ ဢေႃႈၶႃႈ ၶေႃႈၵႂၢမ်းတြႃးၽြႃးပဵၼ်ၸဝ်ႈ သွင်တွၼ်ႈၼႆႉ ပဵၼ်တီႈဢၼ်ႁဝ်းၶႃႈပီႈၼွင်ႉ လႆႈပွင်ႇလူင်ႉလႅင်း လီၼႃႇတႄႉတႄႉၶႃႈဢေႃႈ။ မိူၼ်ၼင်ႇၵူၼ်းႁဝ်းၶႃႈၼိုင်ႈၵေႃႉ မီးတူဝ် မီးၸႂ် မီးဝိၺိၺ်ႇ သၢမ်ဢၼ်ၼႆႉ ႁူမ်ႈၵၼ် ၸင်ႇၵွႆႈပဵၼ်ၵူၼ်းၼိုင်ႈၵေႃႉၶႃႈ။ မိူၼ်ၼင်ႇၼၼ် ၽြႃးပဵၼ်ၸဝ်ႈသူႇလဵဝ်ၼႆႉၼႆၵေႃႈ မီးယူႇသၢမ်ပႃး လွင်ႈဢၼ်ဝႃႈ မီးၽြႃးပေႃႈၸဝ်ႈ လုၵ်ႈၸဝ်ႈ တင်းဝိၺိၺ်ႇၸဝ်ႈ ၼႃႈၶႃႈ။ တႄႇမိူဝ်ႈငဝ်ႈၵမ်ႇၽႃႇ သၢမ်ပႃး ႁူမ်ႈၽွမ်ႉၵၼ်သေလႄႈ သိုပ်ႇလူင်းတၢမ်းမႃး တေႃႇထိုင်ပၢၼ်ႁဝ်းႁႃး တေႃႇထိုင်ၶိင်ႇႁႃႉၼႃႇ မိူဝ်ႈလဵဝ်ၼႆႉၶႃႈဢေႃႈ။ ႁဝ်းၶႃႈတူၺ်းၼႂ်းၵျၢမ်းငဝ်ႈၵမ်ႇၽႃႇ မၢႆ 1 တွၼ်ႈ 2 ၼၼ်ႉၸိုင် ႁဝ်းၶႃႈလႆႈႁၼ် ဝိၺိၺ်ႇၸဝ်ႈ တူင်ႉၼိုင်ၼိူဝ်ၽိဝ်ၼမ်ႉ ႁူမ်ႈလူၺ်ႈၵၼ်တင်းၽြႃးပဵၼ်ၸဝ်ႈလႄႈ ၽၢၼ်ႇသၢင်းႁဵတ်းပဵၼ် ၶိူင်ႈပိူင်ၵႃႈမီး ဢၼ်မီးယူႇၼႂ်းပတ်းပိုၼ်ႉၵမ်ႇၽႃႇ သၸ်ႉၸဝလႃႇလူင်ၼႆႉၶႃႈ။ မိူၼ်ၼင်ႇလုၵ်ႈၸဝ်ႈ ၸဝ်ႈယေႇသုၶရိၸ်ႈၼႆႉ ပူၼ်ႉမႃး သၢၵ်ႈၶရိၸ်ႈ 2023 ၼီႈ ဢၼ်ႁဝ်းၶႃႈၸႂ်ႉတိုဝ်း ပပ်ႉယိင်ႈမွၼ်း မၼ်းဢမ်ႇၸႂ်ႈဝႃႈ တႄႇမိူဝ်ႈပူၼ်ႉမႃး 2023 ၼီႈၼၼ်ႉၵူၺ်းၶႃႈ။ တႄႇမိူဝ်ႈငဝ်ႈၵမ်ႇၽႃႇ ၸဝ်ႈယေႇသုၶရိၸ်ႈ ၸဝ်ႈၶႄႇၶျွတ်ႈ မီးဝႆႉၶႃႈဢေႃႈ။ ပေႃးၶႃႈၽတ်းၼႂ်းသမ်ႇမႃႇၵျၢမ်းလိၵ်ႈ ၼႂ်းၵျၢမ်းၶရိဝၢင်ႇ ၸဝ်ႈယေႃးႁၢၼ်ႇ မၢႆ 1 တွၼ်ႈ 1 ထိုင် 3 ၼၼ်ႉ ႁဝ်းၶႃႈလႆႈႁူႉပွင်ႇလႅင်းလီၶႃႈ။ မိူဝ်ႈၵေႃႇၸႃႉႁူဝ်ပိူင်း မီးၼုၵ်ႈၵပၢတ်ႈၸဝ်ႈဢေႃႈ ၼႆၶႃႈ။ ၼုၵ်ႈၵပၢတ်ႈၸဝ်ႈၼၼ်ႉ ပွင်ႇဝႃႈပဵၼ်ၸဝ်ႈယေႇသုၶရိၸ်ႈၼၼ်ႉယဝ်ႉၶႃႈ။ မိူဝ်ႈၵေႃႇၸႃႉႁူဝ်ပိူင်း မီးၸဝ်ႈယေႇသုၶရိၸ်ႈ ပွင်ႇဝႃႈၸိူင်ႉၼႆ။ ၵွပ်ႈၼႆ ဝၼ်းမိူဝ်ႈၼႆႉၶႃႈ တႄႇမိူဝ်ႈငဝ်ႈၵမ်ႇၽႃႇ ၽြႃးပေႃႈၸဝ်ႈ လုၵ်ႈၸဝ်ႈ ဝိၺိၺ်ႇၸဝ်ႈ သၢမ်ပႃး ႁူမ်ႈၽွမ်ႉၵၼ်လႄႈ ႁဵတ်းၵၢၼ်သၢင်ႈမႃး တေႃႇထိုင်ဝၼ်းမိူဝ်ႈၼႆႉ လႆႈႁၼ်သၢၵ်ႈသေႇ ၼႂ်းဝိၺိၺ်ႇၸဝ်ႈ ဢၼ်ၶၢမ်ႇသၢၵ်ႈသေႇဝႆႉၼႆႉၶႃႈ။ ၵွပ်ႈပိူဝ်ႈဝိၺိၺ်ႇၸဝ်ႈ ပဵၼ်သဵတ်ႈၸႃႇတြႃးလႄႈ ႁဵတ်းႁႂ်ႈႁဝ်းၶႃႈ ပီႈၼွင်ႉတင်းလၢႆ လႆႈပွင်ႇလူင်ႉလႅင်း ပုၼ်ႈတႃႇၶေႃႈၵႂၢမ်းတြႃး ၽြႃးပဵၼ်ၸဝ်ႈ ဝၼ်းမိူဝ်ႈၼႆႉယူႇၶႃႈဢေႃႈ။ ၵွပ်ႈၼႆ သၢမ်ပႃးၽွမ်ႉပဵၼ်ဢၼ်လဵဝ် ဢၼ်ဝႃႈၼၼ်ႉ ပွင်ႇဝႃႈ သၢမ်ပႃးပဵၼ်သူႇလဵဝ်ၽြႃး။ ႁႂ်ႈႁဝ်းၶႃႈ ၵႃႈပီႈၵႃႈၼွင်ႉ လႆႈပွင်ႇလူင်ႉလႅင်းၸႂ်သေလႄႈ သိုပ်ႇလဵပ်ႈႁဵၼ်း ဢဝ်ဢဵၼ်ဢဝ်ႁႅင်း ၼႂ်းၶေႃႈၵႂၢမ်းတြႃးၽြႃးပဵၼ်ၸဝ်ႈ ၵၼ်ၵႂႃႇမိူဝ်းၼႃႈသေၵမ်းၼႆ ဝၼ်းမိူဝ်ႈၼႆႉ ၶႂ်ႈဢဝ်တင်းၶေႃႈၵႂၢမ်းၽြႃးပဵၼ်ၸဝ်ႈ ဢိတ်းဢွၼ်ႇၼိုင်ႈလႄႈ ပၼ်ဢဵၼ်ပၼ်ႁႅင်း ၵႃႈပီႈၵႃႈၼွင်ႉႁဝ်းၶဝ် မီးၸိူင်ႉၼင်ႇၼႆယူႇၶႃႈဢေႃႈ။ ယိၼ်းၸူမ်းၶွပ်ႈၸႂ်တင်းသဵင်ႈၶႃႈ။ မႂ်ႇသုင်ၶႃႈ။